ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆပႅတ်ႇ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းတဵၵ်းၼမ်ႉသႂ်ႇဢုမ်၊ ဢုမ်ယႂ်ႇၼၼ်ႉ ၼမ်ႉပေႃးတဵမ်ဝႆႉယူႇယဝ်ႉ သမ်ႉတဵၵ်းသႂ်ႇထႅင်ႈယူႇတိၵ်းတိၵ်း။ ဢုမ်လဵၵ်ႉ ၼမ်ႉဢမ်ႇမီးသေဢိတ်း ၽႂ်ၵေႃႈဢမ်ႇတဵၵ်းသႂ်ႇ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ႁႅင်းယႂ်ႇမႃးတိၵ်းတိၵ်းလႄႈ တႃႇတေမီးၸႂ်ၽႃႇၵၢင်ဝၢင်းၶိုင်ႈ မေႃတူၺ်းပုၼ်ႈပိူၼ်ႈပုၼ်ႈႁဝ်းၼၼ်ႉ ႁႃယၢပ်ႇၼႃႇ။ ၽူႈလႂ်ၽႂ်ၵေႃႈ ႁူႉၶႂ်ႈမီးဢႃႇၼႃႇ ဢုၵ်ႉၸႃႇၵႅဝ်ႈသႅင်ငိုၼ်းၶမ်းသေ ႁႃပုၼ်ႈသုၼ်ႇတူဝ် ၵမ်ႈၼမ်ယဝ်ႉ။ ၽူႈလႂ်ၶႂ်ႈၽၢၼ်ၽၢၼ် ပေႃးၵၢၼ်ၵဝ်ဢွင်ႇၵေႃႈပေႃး၊ ၽူႈလႂ်ၶႂ်ႈတၢႆတၢႆ ပေႃးၵဝ်လႆႈၵိၼ်လၢႆၼွၼ်းဢိမ်ႇၵေႃႈလႆႈယဝ်ႉ။ ၵမ်ႈၽွင်ႈ ၽၢၼ်ၽၢၼ်ၶေႃးပေႃးႁီး၊ ၵမ်ႈၽွင်ႈ ပၢႆသလိူဝ်မီး သမ်ႉပၢႆပီးပေႃးသၼ်ႇလူၺ်ႈလူၺ်ႈ။ ၽႂ်ၵေႃႈ ဢမ်ႇမေႃတူၺ်းထိုင်ၽႂ်၊ ၵူၼ်းႁူဝ်ၸႂ်ဢမ်ႇၶိုင်ႈၼႆႉ တေၼမ်မႃးတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆၵဝ်ႈ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၼမ်ႉၼွင်လူင် တၢၼ်ႇသႂ်လီၵျႃႉ သမ်ႉဢမ်ႇသႂ်၊ ၼႂ်းမၼ်းၶုၼ်ႇပေႃးဢူၼ်ႈတူၺ်ႉတူၺ်ႉ။ ဢၼ်သႂ်လီဢိတ်းဢိတ်းၼၼ်ႉ တေႃႈတႄႉမီးႁိမ်းၽင်ႇမၼ်းၵူၺ်းၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ႁႅင်းယႂ်ႇမႃးတိၵ်းတိၵ်းလႄႈ ဢၼ်ၸၢင်ႈဢဝ်သုၵ်ႉယုင်ႈဢွၼ်ႇၵဝ်း ပဵၼ်ႁူဝ်ၸႂ်ၵိလေႇသႃႇ၊ ဢၼ်ၸၢင်ႈဢဝ်ၶိုၼ်ႈယႂ်ႇၵတ်းယဵၼ် ပဵၼ်ႁူဝ်ၸႂ်ပရမၼသိၼ်ထမ်း၊ ယူႇၵေႃႉလဵဝ် ပဵၼ်သိၼ်ပဵၼ်ထမ်း၊ ယူႇသွင်ၵေႃႉ ပဵၼ်သူပ်းပဵၼ်ၵႂၢမ်း၊ ယူႇၸွမ်းၵၼ်သၢမ်ၵေႃႉၶိုၼ်ႈၼိူဝ် ၸၢင်ႈယႃႉတဝ်ႈမိူင်းပေႃးႁၢမ်းၼႆလႄႈ ၽူႈမိူၵ်ႈပလႃႇၼမ်ႇၶဝ်ၼႆႉ ၼိုင်ႈၽုင်မၼ်းယႂ်ႇၵႃႈႁိုဝ်ၵေႃႈ လွင်ႈသုၵ်ႉယုင်ႈၼမ်မႃးၵႃႈၼၼ်ႉယဝ်ႉ။ ၵွပ်ႈၼၼ်လႄႈ ၼႂ်းဝၢၼ်ႈယႂ်ႇဝဵင်းလူင်ၼႆႉ ၵွပ်ႈပိူဝ်ႈပဵၼ်တီႈၽူႈမိူၵ်ႈပလႃႇၼမ်ႇၶဝ်မိုတ်ႈလႄႈ ပိၵ်ႉသမ်ႉဝႃႈ ၵူၼ်းၵိုၼ်းငိုၼ်းၶွၼ်ႈတၢၼ်ႇလႂ်ၵေႃႈ ဢမ်ႇလီယူႇ။ ၽႃႇယၢၼ်ၽုင်ၵူၼ်းၼမ်လႆႈၵႃႈႁိုဝ်ၵေႃႈ မီးလွင်ႈၵတ်းယဵၼ်ၸႂ်ၵႃႈၼၼ်ႉယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆ 10။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းႁုင်ၶဝ်ႈမေႃႈလဵဝ်ၵၼ်ယႃႇယႃႇ၊ ၽၢၵ်ႇၼိုင်ႈသုၵ်းလီ ၽၢၵ်ႇၼိုင်ႈဢမ်ႇသုၵ်းလီ ၽၢၵ်ႇၼိုင်ႈသမ်ႉသုၵ်းပူၼ်ႉၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ပိၵ်ႉသမ်ႉဝႃႈ ပဵၼ်ၵူၼ်းယူႇၼႂ်းမိူင်းၶူင်းၵၢင်မိူၼ်ၵၼ်သေတႃႉၵေႃႈယႃႇ ထုင်ႉတီႈဢၼ်ယႃႈႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် ၽွမ်ႉၵၼ်ၵျၢင်ႉၵမ်ၸွမ်း သီႇလသိၼ်ထမ်းလီလီၼၼ်ႉ ၽူၼ်ဝၢၼ်တေတူၵ်းပၼ်သေ ပုၵ်ႇသင်ၵေႃႈမၢၵ်ႇပူင်း ႁူင်းၵွၼ်ႈလီ ၽေးၶီၵေႃႈၵၢင်း တၢင်းလီၵေႃႈထူၼ်ႈ ဝၢၼ်ႈမိူင်းၵေႃႈၵျေႃႇမူၼ်ႈသိူဝ်းဝႆးယဝ်ႉ။ ထုင်ႉတီႈဢၼ်ယႃႈႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇပေႃးၵျၢင်ႉၵမ်ၸွမ်း သီႇလသိၼ်ထမ်းတႄႉတႄႉၼၼ်ႉ ၽူၼ်ၸၢင်တေတူၵ်းပၼ်သေ ပုၵ်ႇသင်ၵေႃႈ ပေႃးမီးၽုၼ်ၸွႆႈ ၸင်ႇတေလီ၊ ပေႃးဢမ်ႇမီးၽုၼ်ၸွႆႈၵေႃႈ ဢမ်ႇလီ။ ၽေးၶီၵေႃႈၵႆႉတဝ်ႈ ဝၢၼ်ႈမိူင်းၵေႃႈ မုၼ်ႇမွင်သဝ်းဝႆးယဝ်ႉ။ ထုင်ႉတီႈဢၼ်ယႃႈႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် သီႇလသိၼ်ထမ်း ယွၵ်းၶၢတ်ႇလူႉလႅဝ် ဢၵျၢင်ႉတၢင်းႁဵတ်းဢမ်ႇလီၼၼ်ႉ ၽူၼ်ၶူမ်တေတူၵ်းပၼ်သေ တင်ႈတႄႇဢဝ်လွင်ႈၽုၵ်ႇသွမ်ႈၸႃႉၵႂႃႇ ဢဝ်သင်ၸွႆႈၵေႃႈဢမ်ႇလီ ၽေးတုၵ်ႉယၢၵ်ႈ ၵူႈသမ်ႇသႅၼ်းပိူင် တၵ်းႁူၵ်ႉတၵ်းၺႃး ဝၢၼ်ႈမိူင်းၵေႃႈ တၵ်းလူႉလႅဝ် ၵၢၼ်ႉထႃႇယႃႉဢမ်ႇႁၢင်ႉယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။